ၵျၢမ်းငဝ်ႈၵမ်ႇၽႃႇ ၵၼၢၼ်းလူင် 11 ႁူဝ်ၶေႃႈ လမ်းဝဵင်းလူင်ပႃႇပေႇလႃႉ ၵၼၢၼ်းဢွၼ်ႇ 1 တေႃႇထိုင် 9။ ၵူၼ်းၼိူဝ်လိၼ်မိူင်း တင်းသဵင်ႈတင်းလူင် မီးၵႂၢမ်းၽႃႇသႃႇဢၼ်လဵဝ်ၵၼ် ၵႂၢမ်းမဵဝ်းလဵဝ်ၵၼ်ဢေႃႈ။ ၼႂ်းမိူဝ်ႈဢၼ်ၶဝ်ယင်းတိုၵ်ႉပႆတၢင်းၵႂႃႇၽၢႆႇၼႃႈဝၼ်းဢွၵ်ႇယူႇၼၼ်ႉ ၶဝ်ထူပ်းႁၼ်တီႈဢၼ်လိၼ်ပၢင်ႇလီပဵင်းလီ ၵႃႈၼႂ်းမိူင်းသိၼႃႇၼၼ်ႉလႄႈ ၶဝ်ၶျႃးတီႈယူႇၵႃႈတီႈၼၼ်ႉဢေႃႈ။ ၶဝ်ၵေႃႉၼိုင်ႈလႄႈၵေႃႉၼိုင်ႈ လၢတ်ႈၵၼ်လႄႈဝႃႈ၊ မႃး မႃးဝႆး၊ ႁဝ်းဢွၼ်ၵၼ်ႁဵတ်းမၢၵ်ႇၵုတ်ႇလႄႈ ၽဝ်မၼ်ႈမၼ်ႈၵႅၼ်ႇၵႅၼ်ႇတႃႉႁဝ်း ဝႃႈၼင်ႇၼႆဢေႃႈ။ ၼင်ႇၼၼ်လႄႈ ၶဝ်လႆႈမၢၵ်ႇဢုတ်ႇ တင်းမၢၵ်ႇႁိၼ် ဢိၵ်ႇတင်း ၵႆးတဝ်းမဵဝ်းၼိုင်ႈ တင်းဢၢင်းၵတေႇသေယဝ်ႉ သမ်ႉလၢတ်ႈၵၼ်လႄႈဝႃႈ၊ မႃး မႃးဝႆး၊ ၼင်ႇႁိုဝ်ႁဝ်းတၵ်းဢမ်ႇၽၢတ်ႇဢမ်ႇၽႄၵၼ်ၵႂႃႇၵႃႈၼိူဝ်လိၼ်မိူင်း ၵူႈတီႈၵူႈလႅၼ်လႄႈ ၼင်ႇႁိုဝ်တေႁဵတ်းႁႂ်ႈၸိုဝ်ႈသဵင်ႁဝ်းဢွၵ်ႇၼၼ်ႉၸိုင် ႁဝ်းဢွၼ်ၵၼ်တေႁဵတ်းဝဵင်း ဢိၵ်ႇတင်း ထဵင်လၢင်းလူင် ဢၼ်တၵ်းသုင်ၶိုတ်းထိုင်ၽႃႉၵၢင်ႁၢဝ်ၼၼ်ႉတႃႉႁဝ်း ဝႃႈၼင်ႇၼႆဢေႃႈ။ ထႃႇဝရႃႉၽြႃးလူင်းမႃးႁႂ်ႈလႆႈလူတူၺ်းဝဵင်း ဢိၵ်ႇတင်းထဵင်လၢင်းလူင် ဢၼ်လုၵ်ႈၵူၼ်းတင်းလၢႆတေႁဵတ်းၼၼ်ႉဢေႃႈ။ ထႃႇဝရႃႉၽြႃးဝႃႈ၊ တူၺ်းလူ ၶဝ်ပဵၼ်မဵဝ်းၵူၼ်းဢၼ်လဵဝ်ၵၼ် ၵႂၢမ်းဢၼ်လဵဝ်ၵၼ်လႄႈ ၵဝ်တႄႇၸႃႉႁဵတ်းလွင်ႈတၢင်းၼႆႉယဝ်ႉ ဢၼ်တၵ်းႁႄႉၶႅၼ် လွင်ႈတၢင်းဢၼ်ၶဝ်တၵ်းၵျၢမ်ႇပွင်ၼၼ်ႉ ဢမ်ႇမီးလႄႈ ၶဝ်တၵ်းႁဵတ်းၵူႈမဵဝ်းယဝ်ႉ။ မႃး မႃးဝႆး၊ ႁဝ်းလူင်းၵႂႃႇတႃႉႁဝ်း။ ၼင်ႇႁိုဝ်ၶဝ်ၼင်ႇၵၼ် တၵ်းဢမ်ႇႁူႉၵၼ်ၸိုင် ႁဝ်းႁဵတ်းႁႂ်ႈၵႂၢမ်းၶဝ် သုၵ်ႉသၵ်ႉ သူၼ်သၢၼ်ၵၼ်ၵႂႃႇတႃႉႁဝ်း ဝႃႈၼင်ႇၼႆဢေႃႈ။ ၼင်ႇၼၼ်လႄႈ ထႃႇဝရႃႉၽြႃးႁႂ်ႈၶဝ်ၽၢတ်ႇၽႄၵၼ်ၵႂႃႇၵႃႈၼိူဝ်လိၼ်မိူင်း ၵူႈတီႈၵူႈလႅၼ်လႄႈ ၶဝ်ဢမ်ႇၸၢင်ႈတေႁဵတ်းဝဵင်းၼၼ်ႉယဝ်ႉဢေႃႈ။ ၵွပ်ႈႁွႆးၼႆႉ ၵွပ်ႈပိူဝ်ႈဢၼ်ထႃႇဝရႃႉၽြႃးႁႂ်ႈၵႂၢမ်းလုၵ်ႈၵူၼ်းတင်းလၢႆ ၵႃႈဢၼ်မီးၵႃႈၼိူဝ်လိၼ်မိူင်း သုၵ်ႉသၵ်ႉသူၼ်သၢၼ်ၵၼ်ၵႂႃႇလႄႈ ၽၢတ်ႇၽႄၵၼ်သေၵႃႈတီႈၼၼ်ႉၵႂႃႇ ၵူႈတီႈၵူႈလႅၼ် ၵႃႈၼိူဝ်လိၼ်မိူင်းဢေႃႈ။ ဝဵင်းၼၼ်ႉလႆႈၸိုဝ်ႈဝႃႈ ဝဵင်းပႃႇပေႇလႃႉဢေႃႈ။ ႁူဝ်ၶေႃႈ ၸိူဝ်ႉၶိူဝ်းသေႇမႃႉ တေႃႇဢႃႇပျမ်ႇ ၵၼၢၼ်းဢွၼ်ႇ 10 တေႃႇထိုင် 32။ ၸရၢင်း ၸူဝ်ႈလုၵ်ႈပၢၼ်လၢၼ် ၸိူဝ်ႉၶိူဝ်းသေႇမႃႉၸမ်ႉ၊ သေႇမႃႉၼၼ်ႉ ဢသၢၵ်ႈလႆႈ 100 ပီလႄႈ ဝၢႆးသေ ၼမ်ႉထူမ်ႈမိူင်းယဝ်ႉ 2 ပီ မၼ်းမီးလုၵ်ႈၸၢႆး ဢႃႇၽၵ်ႉၸၢတ်ႈဢေႃႈ။ ဝၢႆးသေမီး ဢႃႇၽၵ်ႉၸၢတ်ႈယဝ်ႉ သေႇမႃႉ ဢသၢၵ်ႈလိပ်းထူၼ်ႈ 500 ပီဢေႃႈ။ မၼ်းသမ်ႉမီးထႅင်ႈ လုၵ်ႈၸၢႆးလႂ် လုၵ်ႈယိင်းလႂ်ဢေႃႈ။ ဢႃႇၽၵ်ႉၸၢတ်ႈၼၼ်ႉ ဢသၢၵ်ႈလႆႈ 35 ပီလႄႈ မီးလုၵ်ႈၸၢႆး သႃႇလႃႉဢေႃႈ။ ဝၢႆးသေမီးသႃႇလႃႉယဝ်ႉ ဢႃႇၽၵ်ႉၸၢတ်ႈ ဢသၢၵ်ႈလိပ်းထူၼ်ႈ 403 ပီလႄႈ 3 ပီဢေႃႈ။ မၼ်းသမ်ႉမီးထႅင်ႈ လုၵ်ႈၸၢႆးလႂ် လုၵ်ႈယိင်းလႂ်ဢေႃႈ။ သႃႇလႃႉၼၼ်ႉ ဢသၢၵ်ႈလႆႈ 30 ပီလႄႈ မီးလုၵ်ႈၸၢႆး ႁေႇပႃႉဢေႃႈ။ ဝၢႆးသေမီးႁေႇပႃႉယဝ်ႉ သႃႇလႃႉ ဢသၢၵ်ႈလိပ်းထူၼ်ႈ 403 ပီဢေႃႈ။ မၼ်းသမ်ႉမီးလုၵ်ႈၸၢႆးလႂ် လုၵ်ႈယိင်းလႂ်ဢေႃႈ။ ႁေႇပႃႉၼၼ်ႉ ဢသၢၵ်ႈလႆႈ 34 ပီလႄႈ မီးလုၵ်ႈၸၢႆး ၽႃႇလိၵ်ႉဢေႃႈ။ ဝၢႆးသေမီးၽႃႇလိၵ်ႉယဝ်ႉ ႁေႇပႃႉ ဢသၢၵ်ႈလိပ်းထူၼ်ႈ 430 ပီဢေႃႈ။ မၼ်းသမ်ႉမီးထႅင်ႈ လုၵ်ႈၸၢႆးလႂ် လုၵ်ႈယိင်းလႂ်ဢေႃႈ။ ၽႃႇလိၵ်ႉၼၼ်ႉ ဢသၢၵ်ႈလႆႈ 30 ပီလႄႈ မီးလုၵ်ႈၸၢႆး ႁူႇဢေႃႈ။ ဝၢႆးသေမီးႁူႇယဝ်ႉ ၽႃႇလိၵ်ႉ ဢသၢၵ်ႈလိပ်းထူၼ်ႈ 209 ပီဢေႃႈ။ မၼ်းသမ်ႉမီးထႅင်ႈ လုၵ်ႈၸၢႆးလႂ် လုၵ်ႈယိင်းလႂ်ဢေႃႈ။ ႁူႇၼၼ်ႉ ရူဝ်ႇၼၼ်ႉ ဢသၢၵ်ႈလႆႈ 32 ပီလႄႈ မီးလုၵ်ႈၸၢႆး ၸေႇရွၵ်ႉဢေႃႈ။ ဝၢႆးသေမီးၸေႇရွၵ်ႉၼၼ်ႉ ရူဝ်ႇ ဢသၢၵ်ႈ လိပ်းထူၼ်ႈ 207 ပီဢေႃႈ။ မၼ်းသမ်ႉမီးထႅင်ႈ လုၵ်ႈၸၢႆးလႂ် လုၵ်ႈယိင်းလႂ်ဢေႃႈ။ ၸေႇရွၵ်ႉၼၼ်ႉ ဢသၢၵ်ႈလႆႈ 30 ပီလႄႈ မီးလုၵ်ႈၸၢႆး ၼႃႇၶေႃႇဢေႃႈ။ ဝၢႆးသေမီးၼႃႇၶေႃႇယဝ်ႉ ၸေႇရွၵ်ႉ ဢသၢၵ်ႈလိပ်းထူၼ်ႈ 200 ပီဢေႃႈ။ မၼ်းသမ်ႉမီးထႅင်ႈ လုၵ်ႈၸၢႆးလႂ် လုၵ်ႈယိင်းလႂ်ဢေႃႈ။ ၼႃႇၶေႃႇၼၼ်ႉ ဢသၢၵ်ႈလႆႈ 29 ပီလႄႈ မီးလုၵ်ႈၸၢႆး တေႇရႃႉဢေႃႈ။ ဝၢႆးသေမီးတေႇရႃႉယဝ်ႉ ၼႃႇၶေႃႇ ဢသၢၵ်ႈလိပ်းထူၼ်ႈ 119 ပီဢေႃႈ။ မၼ်းသမ်ႉမီးလုၵ်ႈၸၢႆးလႂ် လုၵ်ႈယိင်းလႂ်ဢေႃႈ။ တေႇရႃႉၼၼ်ႉ ဢသၢၵ်ႈလႆႈ 70 ပီလႄႈ မီးလုၵ်ႈၸၢႆး ဢႃႇပျမ်ႇ ၼႃႇၶေႃႇ တင်းၶႃႇရၢၼ်ႇဢေႃႈ။ ၸရၢင်း ၸူဝ်ႈလုၵ်ႈပၢၼ်လၢၼ် ၸိူဝ်ႉၶိူဝ်းတေႇရႃႉၸမ်ႉ။ တေႇရႃႉၼၼ်ႉ မီးလုၵ်ႈၸၢႆး ဢႃႇပျမ်ႇ ၼႃႇၶေႃႇ တင်းၶႃႇရၢၼ်ႇဢေႃႈ။ ၶႃႇရၢၼ်ႇၵေႃႈ မီးလုၵ်ႈၸၢႆး လေႃးတႃႉဢေႃႈ။ ၶႃႇရၢၼ်ႇၼၼ်ႉ တၢႆၸဵမ်မိူဝ်ႈ ၸူဝ်ႈဢၼ်ပေႃႈမၼ်း တေႇရႃႉ ဢမ်ႇပႆႇတၢႆ ၵႃႈတီႈမိူင်းဢၼ်မၼ်းၵိူတ်ႇလဵင်ႉမႃး ၵႃႈၼႂ်းဝဵင်းဢုရႃႉ တီႈယူႇၵူၼ်းမိူင်းၶႃႇလတေႇၼၼ်ႉဢေႃႈ။ ဢႃႇပျမ်ႇ တင်းၼႃႇၶေႃႇ ဢဝ်မေးလႄႈ မေးဢႃႇပျမ်ႇၸမ်ႉ လႆႈၸိုဝ်ႈဝႃႈ ၸႃႇရေႇဢေႃႈ။ မေးၼႃႇၶေႃႇၸမ်ႉ လႆႈၸိုဝ်ႈဝႃႈ မိလၶႃႇ လုၵ်ႈယိင်းၶႃႇရၢၼ်ႇဢေႃႈ။ ၶႃႇရၢၼ်ႇၼၼ်ႉ ပဵၼ်ပေႃႈမိလၶႃႇ တင်းဢိသၶႃႉဢေႃႈ။ ၸႃႇရေႇၸမ်ႉ ပဵၼ်မႄႈယိင်းဢၼ်မၢၼ်လႄႈ ဢမ်ႇမီးလုၵ်ႈမီးလၢင်း။ တေႇရႃႉၼၼ်ႉ ႁွင်ႉဢဝ်လုၵ်ႈၸၢႆးမၼ်း ဢႃႇပျမ်ႇ ဢိၵ်ႇတင်းလၢၼ်မၼ်း လေႃးတႃႉ ဢၼ်ပဵၼ်လုၵ်ႈၸၢႆးၶႃႇရၢၼ်ႇၼၼ်ႉ တင်းလုၵ်ႈပႂ်ႉမၼ်း ၸႃႇရေႇ ဢၼ်ပဵၼ်မႄႈယိင်း ဢၼ်ပဵၼ်မႄႈလုၵ်ႈၸၢႆးမၼ်း ဢႃႇပျမ်ႇၼၼ်ႉသေလႄႈ ၶဝ်ဢွၼ်ၵၼ်ဢွၵ်ႇသေ ၵႃႈၼႂ်းဝဵင်းဢုရႃႉ တီႈယူႇၵူၼ်းမိူင်းၶႃႇလတေႇၼၼ်ႉ ႁႂ်ႈလႆႈၵႂႃႇၸူး ၵႃႈတီႈမိူင်းၶႃႇၼၢၼ်ႇလႄႈ ႁွတ်ႈထိုင် ၵႃႈတီႈဝဵင်းၶႃႇရၢၼ်ႇသေယဝ်ႉ ယူႇၵႃႈတီႈၼၼ်ႉဢေႃႈ။ တေႇရႃႉၼၼ်ႉ ဢသၢၵ်ႈလႆႈ 205 ပီလႄႈ တၢႆၵႃႈၼႂ်းဝဵင်းၶႃႇရၢၼ်ႇၼၼ်ႉဢေႃႈ။